မႂ်ႇသုင်ပီႈၼွင်ႉဢူၺ်းၵေႃႉၽူႈပၼ်ႁႅင်းၶဝ်တင်းသဵင်ႈ ယိၼ်းလီႁပ်ႉတွၼ်ႈၶဝ်ႈသူႇၶျွင်ႈၶၢဝ်ႇၸၢႆးထုၼ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၶၢဝ်ႇၸၢႆးထုၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းတေပႃးပီႈၼွင်ႉၶဝ် ၵႂႃႇတူၺ်းဢီႈသင် ၶလိပ်ႉဢီႈသင်ၵၼ်ဝႃႈၼၼ်ၵေႃႈ ပႂ်ႉၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၶမ်ႈၼႆႉ တေမွၵ်ႇဝႆႉဢွၼ်တၢင်းၶႃႈ။ ၶႃႈလိုၵ်ႉမႃး ဢၼ်ၶိုၵ်ႉဢၼ်ၶႅမ်ႉ ပဵၼ်ယဝ်ႉၶႃႈ ပီႈၼွင်ႉဢိူၺ်း။ ပေႃးဢမ်ႇယုမ်ႇ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ပေႃးဢမ်ႇယုမ်ႇ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၵွၼ်ႇတီႈတေၵႂႃႇတူၺ်းၼႆႉၵေႃႈ ယွၼ်းၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ ႁႂ်ႈလႆႈပဵၼ်ႁႅင်းၸႂ် တွၼ်ႈတႃႇၶႃႈတေဢွၵ်ႇမႃး ၶလိပ်ႉမႂ်ႇမႂ်ႇ တၢင်းၼႃႈၼႆႉၼႆၶႃႈၼေႃႈ။ ပေႃးဝႃႈၽႂ်ပႆႇလႆႈတဵၵ်းတိတ်းတၢမ်းၵေႃႈ တဵၵ်းတိတ်းတၢမ်းဝႆႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ပေႃးၵႂႃႇမႃးၵေႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈ ပီႈၼွင်ႉၶဝ်။ ၼႆႉၵေႃႈ မီးပၢတ်ႉတေႃႇ ၶိုၼ်ႈလူတ်ႉၾႆးၼႆႉၶႃႈၼေႃႈ။ ဢူဝ်ႈ ၼေႃႈ ၵမ်းၼႆႉ တေႃႈၵေႃႈ မႃးတူၺ်း ၼမ်ႉၸႂ်လီၼႆႉၶႃႈၼေႃႈ။ ၵူၼ်းၼမ်ႉၸႂ်လီ ဢၼ်ဝႃႈၵၼ်ၼႆႉ ဝႃႈၵူၼ်းဝႃႈသတ်းၶႃႈၼေႃႈ။ မီးပႃးၵူၼ်း မီးပႃးသတ်း ဢဝ်မႃးတူၺ်းၸွမ်းၵၼ်ၶႃႈၼေႃႈ။ လွင်ႈၸွႆႈထႅမ်ၵၼ် လွင်ႈမီးၼမ်ႉၸႂ်။ ဢေႃႈ လုၵ်ႈဢွၼ်ႇတၢၼ်ႇၼႆႉၵေႃႈ တူၺ်းလႄႈၼေႃႈ။ မၼ်းၵေႃႈမီးၼမ်ႉၸႂ်။ ၼႆႉၵေႃႈ တႅပ်း ထၢင်ႇဝႃႈတေတႅပ်းၶိုင်ႈ တေလိူၵ်ႈၵႂႃႇၼႆႉ လိူၵ်ႈၵႂႃႇယၢဝ်း ႁိုဝ်ဝႃႈတေလိူၵ်ႈဢဝ်ၵႂႃႇၵိၼ်ၼၼ်ႉ မၼ်းၸႂ်လူင်မူတ်းၼႃႇ။ ဢေႃႈ ၼႆႉၶႃႈၼေႃႈ ၵေႃႈၼင်ႇ သတ်းၵေႃႈယင်းမီးၼမ်ႉၸႂ်။ ဢူဝ်ႈ ၼႆႉၵေႃႈ ၵူၼ်းႁဵတ်းၵၢၼ်လၢၼ်ႉၵေႃႈ ဢဝ်မႃးပၼ်ဝၼ်းၵိူတ်ႇၶုၼ်လုင်းၼႆၵေႃႈၼႆၼေႃႈ။ ဢဝ်လူး မၼ်းလီၸႂ် လီၸႂ်ၵေႃႈႁႆႈ။ ဢဝ် ငၢၼ်းၼမ်ႉထူမ်ႈၼမ်ႉတၢင်းဢႃႈၼႆၼေႃႈ။ ဢဝ် ၸႂ် လီၸႂ်။ ဢဝ် ၵူၼ်းၼၼ်ႉ တိုၵ်ႉတိတ်း ဢဝ် တိုၵ်ႉၸပ်းဝႆႉၵႃႈၼႂ်းလင်ၵႃး ဢဝ်လူး တူၺ်းၶႃႈၼေႃႈ။ ပေႃးၶဝ်ၸိူဝ်းၼၼ်ႉ တၼ်းမႃးၸွႆႈလႄႈ ဢူဝ်ႈ ၼမ်ႉၶိုၼ်ႈၼႆႉတီႈၶႃႈၼေႃႈ။ ဢေႃႈ လီၵူဝ်ၼႃႇၶႃႈၼေႃႈ တီႈသၽႃႇဝၼႆႉၵေႃႈ မၼ်းၼၼ်ႉ တီႈႁူႉဝႃႈ လႅၼ်ႈဢွၵ်ႇၵႂၢမ်းလဵဝ်။ ဢူဝ်ႈ ၸဝ်ႈၼမ်ႁူႉၼေႃႈ တၢင်ႇဝႆႉတီႈၸႃႉ။ ၼႆႉၵေႃႈ သွင်မႄႈလုၵ်ႈ မႃးၸွမ်းႁိမ်းတၢင်းလူတ်ႉၾႆး။ ဢူဝ်ႈ လွၼ်ႉတူၵ်းၵႂႃႇ ဢလူဝ်း တူၺ်းလႄႈ လူတ်ႉၾႆးၵေႃႈ တိုၵ်ႉမႃး ဢလူဝ်း ဢူဝ်ႈႁူဝ်း ၸဝ်ႈၸၢႆးသီမႃႉၶၢဝ် လႅၼ်ႈမႃးလႄႈ ဢလူဝ်း ပေႃးလႆႈပူၼ်ႉ ဢူဝ်ႈ ၼေႃႈ ၶႂ်ႈယိၼ်းဝႆႉၶႃႈၼေႃႈ။ ၵႃႈတၢင်းမီးၸဝ်ႈၸၢႆးသီမႃႉၶၢဝ်မႃးတၼ်းၶိုၼ်း ဢလူဝ်း ၽွမ်ႉၼၼ်ႉၼႆႉ ပေႃးၶႂ်ႈဝူၼ်ႉၼေႃႈၶႃႈၼေႃႈ ပီႈၼွင်ႉၼေႃႈ။ ဢေႃႈ ၼႆႉၶႃႈၼေႃႈ ၸွႆႈၵၼ် ၸွႆႈၵၼ်လႆႈတၢၼ်ႇၼိုင်ႈၵေႃႈ ၸွႆႈၼႆႉၶႃႈၼေႃႈ။ ၼႆႉ ႁဵတ်းႁိုဝ်ၵၼ်ၼႆ ပီႈၼွင်ႉ။ ဢၼ်ၼႆႉၵေႃႈ ပွႆးပၢင်ၶႅၵ်ႇ ႁႃႉ ဢီႈသင် ႁႃႉ ဢီႈသင်ဝႃႈ ဢီႈၶႃႈၼႆႉ ၶႃႈဢမ်ႇပွင်ႇၸႂ်ၼႆၼေႃႈ ဢီႈသင်ၶႃႈၼႆႉ ဢၼ်ၼႆႉၵေႃႈ လၢၼ် သိုဝ်ႉၶွင်မႃးၽၢၵ်ႇ ဝၢဝ်း ၼႆၶႃႈၼေႃႈ လွၼ်ႉၵေႃႈၼႆႉ မၼ်းၵေႃႈမီးလွင်ႈၼွၼ်းၽၼ်ဝႃႈ ဝႃႈ ၶႂ်ႈပဵၼ်ၵူၼ်းၵႃႈၼႆၶႃႈၼေႃႈ၊ ၶႂ်ႈပဵၼ်ၵႃႈ ၵႃႈၶႅၼ်ႇ ၵႃႈၶႅၼ်ႇၼႆၶႃႈၼေႃႈ။ ဢဝ်ၼႆၵေႃႈ မီးၵူၼ်းၵဵပ်းမႃးလဵင်ႉၼႆၶႃႈၼေႃႈ၊ မၼ်းၵေႃႈတူၵ်းဝႆႉၵေႃႈ မီးၵူၼ်းၵဵပ်းမႃးလဵင်ႉ။ မၼ်းၵေႃႈမႃးလဵင်ႉၼူမ်း မိူဝ်ႈလဵဝ်ၼႆႉ လီၵူၺ်းၶႃႈၼေႃႈ၊ မၼ်းပဵၼ်ဢီႈသင်ၵေႃႈလႆႈ ပီႈၼွင်ႉၶႃႈ၊ ပႆႇႁူႉၸၵ်းလီပဵၼ်ယဝ်ႉ တူၺ်းၵၼ်လီ။ ဢဝ် ပဵၼ်ၸွၼ်ႈ ဢေႃႈ လဵင်ႉမႃးႁၼ်ၼွင်ႉ ပေႃးယႂ်ႇဝႃႈတၢၼ်ႇၼႆၼေႃႈ၊ တူၺ်းၶႃႈလူး။ ဢူဝ်ႈ ၼႆႉၶႃႈၼေႃႈ။ ဢေႃႈ မၼ်းၵေႃႈ လႆႈဝႃႈ ၵၢမ်ႇလီယၢင်ႇဢေႃႈၶႃႈၼေႃႈ။ မႃးထူပ်းၺႃးၵူၼ်းၸႂ်လီ သလၢမ်။ ဢေႃႈ သလၢမ်လူင်။ ဢေႃႈ မၼ်းထုၵ်ႇဢီႈသင်ၼႆၶႃႈၼေႃႈ။ မၼ်းၺႃးၸိူၵ်ႈ ၺႃးယၢင်ႇ ၶမ်ဝႆႉၶႃႈၼေႃႈ။ ဢေႃႈ မၼ်းၵေႃႈ မႃးယွၼ်းတၢင်းၸွႆႈထႅမ်ၶႃႈ ဝႃႈၼႆၼေႃႈ။ မီးၵူၼ်းဢၼ်ၸွႆႈထႅမ် ၼႆၶႃႈၼေႃႈ။ လုၵ်ႈၵႂႃႇႁၼ်ပေႃႈ ၵေႃႈႁဵတ်းၵၢၼ်ၼေႃႈ။ ၼႆႉဢေႃႈ ဢၼ်ၼႆႉၶႃႈၼေႃႈ မၼ်းၵေႃႈ ၶႂ်ႈၶဝ်ႈ ယၢင်ႇဝႃႈၼႆ ၶႂ်ႈၶဝ်ႈဝူင်းၼႆႉ ၶႂ်ႈၶဝ်ႈ ယၢင်ႇပိူၼ်ႈၶဝ်ၼႆႉၼေႃႈ။ ၵူၺ်းၵႃႈ မၼ်းထၢင်ႇပဵၼ် ၵူၼ်းပေႃးၵူၼ်းၼၼ်ႉ လႆႈတွင်းယဝ်ႉၵေႃႈ ၵူၼ်းတုၵ်ႉၶိတႃႉၶႃႈၼေႃႈ။ ၼႆႉၶႃႈၼေႃႈ ၸုမ်းၶဝ်ၵေႃႈ ၸႂ်လီၵေႃႈ မႃးလဵၼ်ႈၸွမ်းယဝ်ႉၶႃႈၼႃႈ၊ မႃးႁဵတ်းပၼ်ၼွင်ႉၼွၼ်းၶႃႈ။ ၼႆႉ ဢၢႆႈတွၼ်ႉၼႆႉၶႃႈ။ ဢၼ်ၼႆႉၶႃႈၼေႃႈ ၵူၼ်းတႃမွတ်ႇၵႂႃႇတူၺ်း ပိူၼ်ႈပိၼ်ႇမၢၵ်ႇၼင်ၼႆၶႃႈၼေႃႈ။ ၵႂႃႇၸွမ်းဢူၺ်းၵေႃႉ ဢူၺ်းၵေႃႉၶဝ်ပႃးၵႂႃႇၼႆၶႃႈၼေႃႈ။ မၼ်းဢမ်ႇႁၼ်လႄႈၵေႃႈ ဢူၺ်းၵေႃႉ မၼ်းၵေႃႈ ပႂ်ႉမွၵ်ႇဢဝ်ၼႆၶႃႈၼေႃႈ။ ၼႆၶႃႈၼေႃႈ မႃး မၼ်းၶဝ်ႈဢၼ်ၼႆႉၵေႃႈ ႁဵတ်းၼၼ်ၸွမ်းၶႃႈၼေႃႈ။ လႆႈဝႃႈ ဢူၺ်းၵေႃႉၵေႃႈ လႆႈဝႃႈယၢင်ႇၶႃႈၼေႃႈ။ လႆႈဝႃႈ မီးၼမ်ႉၸႂ်ၶႃႈၼေႃႈ။ ပိုၼ်းဢဝ်ပွႆႇပဵၼ်ၼႆ။ ၼႆႉၵေႃႈ ၼႆႉမၼ်းပဵၼ် ပိူၼ်ႈႁွင်ႉဝႃႈ မႃးလဵင်ႉ တၢင်းပဵၼ် ယၢင်ႇၼၼ် တၢင်းပဵၼ်ၶုၼ်ႁူဝ်ၵူင်ႈၼႆႉ ၼႆၶႃႈၼေႃႈ။ ပဵၼ်ၽႃၶုၼ်ႁူဝ်ၶႃႈၼေႃႈ။ ၽႃၶုၼ်ႁူဝ်ၶႃႈ။ ဢူဝ်ႈ ၽႃၶုၼ်ႁူဝ်ပဵၼ်ယဝ်ႉၶႃႈၼေႃႈ။ ယဝ်ႉၵေႃႈ ပေႃးႁၵ်ႉမၼ်း ၵူဝ်မၼ်း ၵူဝ်ႁၵ်ႉပဵၼ် ယဝ်ႉၵေႃႈ ထၢမ်ၸွမ်း ဢေႃႈ သုတ်းယွတ်ႈၶႃႈၼေႃႈ။ ၼႆၶႃႈၼေႃႈ ပေႃးဝႃႈႁၵ်ႉတႄႉၼႆၵေႃႈ ဝႃႈၼႆၼေႃႈ ၼႆႉႁၵ်ႉတႄႉ ဢူဝ်ႈ ယင်းဝႃႈ ယုမ်ႉတေႃႇ ၵဝ်လၢတ်ႈမႃးၵေႃႈ မီးဢၼ်ယုမ်ႉတေႃႇယူႇ။ ၼႆႉၶႃႈၼေႃႈ ၵူၼ်းၶဝ်ႈမႃးၵေႃႈ လႆႈယုမ်ႉ။ ၼႆႉၵေႃႈ မီးၵူၼ်းႁဵတ်းၵၢၼ် တမ်းၼမ်ႉဝၢၼ် ၼမ်ႉသူမ်ႈ ၼမ်ႉၸဵမ် ၼႂ်းလၢၼ်ႉ ၵမ်ႈၼမ်ၵိၼ်။ ဢူဝ်းႁူဝ်း မီးၵူၼ်းၸၼ်ႁၢင်ႈပၼ် ၸႂ်ႈၼႆႉ ငၢၼ်းႁႃႇရူဝ်ႇဝီႇ ပွႆးႁႃႇရူဝ်ႇဝီႇၼေႃႈ ပွႆး ဢၼ်ၼႆႉ ပိူၼ်ႈတေႁဵတ်းဝႆႉ ဢၢင်ႇတၢင်းၵိၼ်ၼၼ်ႉၼႆၶႃႈၼေႃႈ၊ ပိူၼ်ႈတေၵဵပ်းတၢင်းၵိၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ လုၵ်ႈဢွၼ်ႇၵေႃႉၼႆႉ မၼ်းသမ်ႉမႃးဢဝ်ၶွင်မၼ်းမႃးသႂ်ႇဝႆႉပၼ်ၶိုၼ်းၼႆၶႃႈၼေႃႈ။ တွၼ်ႈတႃႇၶဝ်တေလႆႈမႃးဢဝ်။ ဢၼ်ၼႆႉၵေႃႈ ၺႃးလူတ်ႉမၼ်းၵွႆတီႈၵၢင်တၢင်း။ ဢေႃႈ ပေႃးၼၼ် တေဝႆႉႁင်းၵွၼ်ႇၼေႃႈ၊ ၶိုၼ်းတူဝ်ၼႆႉၵေႃႈ ၸွႆႈၵမ်းလဵဝ်ၵၼ် ၼႆၶႃႈၼေႃႈ။ ယဝ်ႉၵေႃႈ မီးၵူၼ်းမႃးၸွႆႈ တေႃႇၵၼ်ၵွၼ်ႇၼႆ။ ၼႆႉပဵၼ်ဢီႈသင်ၶႃႈ ပီႈၼွင်ႉၶဝ်ၼႆႉဝႃႈ။ ဝႃႈ ပဵၼ်ႁၢင်ႈႁူဝ်ၸႂ်။ ဢူဝ်းႁူဝ်း ၶိုၼ်ႈပႆႇၸႂ်ဝႃႈ။ ၼွင်ႉမီဢၢပ်ႇၼမ်ႉ။ ဢေႃႈ မိူဝ်ႈလဵဝ်ၼႆႉ မီၵေႃႈ မီးလွင်ႈမူတ်းသႂ်ၼႃႇၶႃႈ။ မႃးၺႃးတီႈၵူၼ်းတုၵ်ႉၶိတႃႉလႄႈၼေႃႈ။ မႃးၼႆႉ မႃးၵႃႈၼႆႉ ၵႃႈလဵဝ်မၼ်းၼႆႉ။ လႆႈတၢင်းၵိၼ်လႄႈ တီႈၸဝ်ႈ ၵိၼ်လႆႈလႄႈၵေႃႈ မၼ်းၵေႃႈ ၵူၼ်းဢၼ်ထိုင် ၵူၼ်းဢၼ်ၵိၼ် ဢၼ်ဢီႈသင်ၸိူဝ်းၼႆႉၶဝ်ၼႃႇ။ ယဝ်ႉၵေႃႈ မၼ်းၵေႃႈ ၶိုၼ်ႈမႃးႁဵတ်းႁိုဝ် ငၢမ်းငၢမ်းၼႆၶႃႈၼႃႇ။ တၢင်းၵိၼ်ႁႂ်ႈမၼ်းၶိုၵ်ႉၼႆၶႃႈၼႃႇ။ ယဝ်ႉၵေႃႈ သႂ်ႇၵွင်ႇ ယဝ်ႉၵေႃႈ ၵၢပ်ႈပၼ်ၵူၼ်းတုၵ်ႉၶိတႃႉ။ ဢူဝ်ႈ ဢူဝ်ႈ လူတ်ႉတူၵ်းၶၢင်ႈတၢင်း ဢလူဝ်း။ ဢူဝ်ႈ ယွၵ်ႇၵႂႃႇၸၼ်လူတ်ႉလႄႈ ဢလူဝ်းၼေႃႈ။ ဢူဝ်ႈ တူၵ်းၵႃးလွတ်ႈယဝ်ႉၶႃႈၼႃႇ။ ဢဝ်ၵၼ်ၵႃႈလင်ၼႃႇ ၵူၼ်းမႃးၸွတ်ႇ ဢဝ်ၼႆၵေႃႈ ဢဝ် ဢဝ် ၶဝ်ဝႃႈလႆႈၵူၼ်းလႅၼ်ႈၵႂႃႇ ယႃႇတေၺႃးလူတ်ႉယဝ်ႉဝႃႈ။ ဢေႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉႁဝ်း ဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းယဝ်ႉၶႃႈၼေႃႈ။ ၼမ်ႉၸႂ်လီၼႆၶႃႈဝႃႈၼေႃႈ။ ၼမ်ႉၸႂ်လီၼႆႉ ၽႂ်ၽႂ်ၵေႃႈႁဵတ်းလႆႈၼႆၶႃႈဝႃႈၼေႃႈ။ ၽႂ်ၽႂ်ၵေႃႈ ဢဝ်ဢွၵ်ႇမႃးၸႂ်ႉလႆႈၶႃႈၼေႃႈ။ ၼမ်ႉၸႂ်လီၼႆၶႃႈၼေႃႈ။ ၸွႆႈ ၼိုင်ႈဢိတ်းၼိုင်ႈဢွတ်း ႁဝ်းၸွႆႈလႆႈတၢၼ်ႇႁိုဝ်ၵေႃႈ ၸွႆႈတၢၼ်ႇၼၼ်ႉၼႆၶႃႈဝႃႈၼေႃႈ။ တွၼ်ႈတႃႇၶလိပ်ႉၼႆႉတႄႉ လႆႈဝႃႈ ပဵၼ်လွင်ႈတၢင်းႁူႉတၢင်းႁၼ်ၵေႃႈဝႃႈၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ပေႃးဝႃႈၽႂ်လႆႈၸႂ်ၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ တွၼ်ႈတႃႇၶလိပ်ႉႁဝ်းဝၼ်းမိူဝ်ႈၼႆႉတႄႉၵေႃႈ သုတ်းမွၵ်ႈၼႆႉယဝ်ႉၶႃႈၼေႃႈ။ ယဝ်ႉၵေႃႈ ၽူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ် မႂ်ႇသုင်ၶႃႈၼေႃႈ။